မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 17 လိူၼ်ထူၼ်ႈ 11 ပီ 2025 ၼႆႉလႄႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ၼႂ်ၸွမ်းၵၼ်ၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းၶၢဝ်ႇပွတ်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မိူင်းႁူၵ်းမိူင်းဢၢၼ်း ႁူမ်ႈၵၼ်ၽဵဝ်ႈမူၺ်ႉပႅတ်ႈ ၵၢၼ်လႅၼ်ငိုၼ်းၼိူဝ်ဢွၼ်ႊလၢႆႊ။ ႁူဝ်ၶေႃႈၶၢဝ်ႇထီႉသွင် ပၢင်လဵၼ်ႈႁႅင်း ပိတ်ႉမၢၵ်ႇၼင် လွႆတႆးလႅင်း မၢႆတွင်း ႁပ်ႉပီမႂ်ႇတႆး 2122 ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ မိူင်းႁူၵ်းမိူင်းဢၢၼ်း ႁူမ်ႈၵၼ်ၽဵဝ်ႈမူၺ်ႉပႅတ်ႈ ၵၢၼ်လႅၼ်ငိုၼ်းၼိူဝ်ဢွၼ်ႊလၢႆႊ ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 11 ပီ 2025 ပူၼ်ႉမႃးၼႆႉ မိူင်းၶႄႇဢွၼ်ႁူဝ် တင်းမိူင်းမၢၼ်ႈ မိူင်းထႆး မိူင်းလၢဝ်း မိူင်းဝႅတ်ႉၼၢမ်း မိူင်းၵမ်ႇပူးၶျႃးသေ ဢုပ်ႇၵၼ်တႃႇၽဵဝ်ႈမူၺ်ႉပႅတ်ႈ ၸုမ်းၸႃးၽႅၼ်ႉ လႅၼ်ငိုၼ်းၼိူဝ်ဢွၼ်ႊလၢႆႊ တီႈႁူင်းႁႅမ်းႁၢႆႇၵိၼ်ႇ မိူင်းၶႄႇၼႆၶႃႈဢေႃႈ။ မိူဝ်ႈပူၼ်ႉမႃး မိူဝ်ႈၼႂ်းဝၼ်းထီႉ 12 11 လိူၼ် 2025 ၼၼ်ႉၵေႃႈ ယူႇတီႈမိူင်းဢမေႇရိၵၢၼ်ႇသေ ပိုၼ်ၽၢဝ်ႇဝႃႈ ၶွတ်ႇၽွတ်ႈဝႆႉ ၸုမ်းၶိူဝ်းၶၢႆႇတႃႇၽဵဝ်ႈမူၺ်ႉ ၸုမ်းလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ ဢၼ်ၸိုဝ်ႈလိုဝ်းယူႇၼႂ်းၵုၼ်ၸဵင်ႇၸၢၼ်းဝၼ်းဢွၵ်ႇ ယၢမ်းလဵဝ်ၼႆႉမိူၼ်ၵၼ်ၼႆၶႃႈ။ ၸုမ်းၸႃးၽႅၼ်ႉလႅၼ်ငိုၼ်းၼိူဝ်ဢွၼ်ႊလၢႆႊ ဢၼ်မီးယူႇၼႂ်းၵုၼ်ၸဵင်ႇၸၢၼ်းဝၼ်းဢွၵ်ႇၼႆႉ လႅၼ်ၵိၼ်ငိုၼ်းၵူၼ်းမိူင်းဢမေႇရိၵၢၼ်ႇ ၼိုင်ႈပီလႂ်ၼမ်ထိုင် ႁူဝ်ႁဵင်လၢၼ်ႉတေႃႇလႃႇၵွၼ်ႇ။ ၵွပ်ႈၼႆ ဝၢႆးလင်မိူင်းဢမေႇရိၵၢၼ်ႇ ပိုၼ်ၽၢဝ်ႇၶွတ်ႇၽွတ်ႈၸုမ်း SCSF ယဝ်ႉ ဢမ်ႇႁိုင်သင် မိူင်းၶႄႇၸင်ႇဢွၼ်ႁူဝ်သေ ၸတ်းပၢင်ၵုမ်ႁႃႈမိူင်း ၼႂ်းမိူင်းၶႄႇၼႆၶႃႈ။ ၼႂ်းပၢင်ၵုမ်ၼၼ်ႉ လႆႈဢုပ်ႇၵၼ် တႃႇသၢင်ႈလွင်ႈမိုတ်ႈၵိုဝ်းၵၼ်လႄႈ ႁူမ်ႈမိုဝ်းၵၼ်တိုၵ်းတေႃးပႅတ်ႈ လွင်ႈၽိတ်းပၵ်းပိူင် ၶၢမ်ႈလႅၼ်လိၼ် တႃႇၽဵဝ်ႈမူၺ်ႉပႅတ်ႈ ၵၢၼ်လႅၼ်ငိုၼ်းၼိူဝ်ဢွၼ်ႊလၢႆႊလႄႈ တႃႇပၼ်တၢမ်ႇလိုပ်ႈဢွၵ်ႇမိူင်းၸိူဝ်းၼႆႉၼႆယူႇ။ ယူႇတီႈမိူင်းဢမေႇရိၵၢၼ်ႇတႄႉ ဢၼ်တီႉၺွပ်းဢဝ် ႁူဝ်ၼႃႈ ၸိူဝ်းဢွၼ်ႁူဝ်ႁဵတ်းၵၢၼ်လႅၼ်ငိုၼ်းၼိူဝ်ဢွၼ်ႊလၢႆႊ ဢၼ်မီးၼႂ်းမိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးၶျႃးၼႆ လႆႈႁၼ်ပိုၼ်ၽၢဝ်ႇဝႆႉၼင်ႇၼႆ။ တႃႇၽဵဝ်ႈမူၺ်ႉပႅတ်ႈ ၵၢၼ်လႅၼ်ငိုၼ်းၼႆႉ ယူႇတီႈၽၢႆႇတပ်ႉသိုၵ်းမၢၼ်ႈယိုတ်းမိူင်းၵေႃႈ ဢဝ်မၢၵ်ႇၵႂႃႇပွႆႇသႂ်ႇ တီႈၸုမ်းႁဵတ်းၵၢၼ်လႅၼ်ၵိၼ်ငိုၼ်း KK ပၢၵ်ႉ သွင်တီႈၼႆၶႃႈဢေႃႈ။ KK ပၢၵ်ႉ ဢၼ်မီးတီႈလႅၼ်လိၼ်ထႆး ယၢင်းလႅင်ၼႆႉ ဝၢင်းတီႈဢၼ်ၸုမ်းႁဵတ်းၵၢၼ်လႅၼ်ငိုၼ်းၶဝ် ၵေႃႇသၢင်ႈႁူင်းၵေႃႇၵၢႆႇ ႁိူၼ်းတိုၵ်း ဢၼ်သၢင်ႈဝႆႉတႃႇလႅၼ်ငိုၼ်းၼိူဝ်ဢွၼ်ႊလၢႆႊ မီးယူႇႁူၵ်းဢွင်ႈတီႈၼႆၶႃႈ။ ၼႂ်းႁူၵ်းတီႈၼႆႉ ၺႃးသိုၵ်းမၢၼ်ႈဢဝ်မၢၵ်ႇၵႂႃႇပွႆႇ မီးသွင်တီႈၼႆ လႆႈႁၼ်သိုဝ်ႇၶၢဝ်ႇ BBC ဢွၵ်ႇဝႆႉၼင်ႇၼႆ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ပၢင်လဵၼ်ႈႁႅင်း ပိတ်ႉမၢၵ်ႇၼင် တီႈလွႆတႆးလႅင်း မၢႆတွင်းႁပ်ႉတွၼ်ႈပီမႂ်ႇတႆး 2122 ၼႆၸွမ်းၵၼ်ၶႃႈ။ တႄႇမိူဝ်ႈၼႂ်းဝၼ်းထီႉ 15 ထိုင်ဝၼ်းထီႉ 18 လိူၼ်ၼူဝ်ႇဝႅမ်ႇပႃႇ လိူၼ် 12 လွင်ႈ 12 ၶမ်ႈ ပီတႆး 2119 ၼီႈ တီႈႁူင်းႁဵၼ်းၸိူဝ်ႉၸၢတ်ႈလွႆတႆးလႅင်း ၸတ်းႁဵတ်းပၢင်ၶေႉၶဵင်ႇလဵၼ်ႈႁႅင်း ပိတ်ႉမၢၵ်ႇၼင် လႄႈ မၢၵ်ႇသွင်းဝၢႆးၸိူဝ်းၼႆႉ သၢင်ႈလွင်ႈမိုတ်ႈၵိုဝ်းၸမ်ၸႂ် ၽူႈယႂ်ႇၵူၼ်းလူင် ၵူၼ်းၼုမ်ႇလႄႈ မၢႆတွင်းႁပ်ႉတွၼ်ႈပီမႂ်ႇတႆး 2120 ၼီႈ ဢၼ်တေထိုင်မႃးၼႆႉၼႆယဝ်ႉ။ ၼႂ်းဝၼ်းထီႉ 15 လိူၼ်ၼူဝ်ႇဝႅမ်ႇပႃႇ 2025 တွၼ်ႈယၢမ်းၵၢင်ၼႂ်ၼၼ်ႉ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA လႄႈ ၽူႈယႂ်ႇၵူၼ်းလူင် ပၢင်ၶမ်း ပၢင်မၢၵ်ႇၽႃ ၸႄႈတွၼ်ႈမႄႈႁွင်ႈသွၼ် ၸိုင်ႈထႆး လႆႈပိတ်ႉမၢၵ်ႇၼင် ၶေႉၶဵင်ႇၵၼ် သၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ်ၼႆၶႃႈဢေႃႈ။ ဝၢႆးၼၼ်ႉယဝ်ႉ ၸုမ်းၵူၼ်းၼုမ်ႇၼင်ႇၵၼ် လႆႈၶေႉၶဵင်ႇၵၼ်သေ ၸုမ်းပိတ်ႉမၢၵ်ႇၼင်ယိင်း လႄႈ ၸုမ်းပိတ်ႉမၢၵ်ႇၼင်ၵူၼ်းၸၢႆး တင်းသဵင်ႈတေမီးယူႇ 19 ၸုမ်း မၢၵ်ႇသွင်းဝၢႆးသမ်ႉ တေမီးယူႇ 21 ၸုမ်းၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၽွၼ်းလီလူင်ဢၼ်ၼိုင်ႈ တွၼ်ႈတႃႇၵူၼ်းၼုမ်ႇၶႃႈၼေႃႈ။ လွင်ႈလဵၼ်ႈဢဵၼ်ႁႅင်းၼႆႉၵေႃႈ ၽွၼ်းလီမၼ်းၼမ်တႄႉတႄႉၶႃႈ။ တွၼ်ႈတႃႇၶၢဝ်ႇပွတ်းႁဝ်းၶႃႈ သွင်ႁူဝ်ၶေႃႈၶၢဝ်ႇ ဝၼ်းမိူဝ်ႈၼႆႉၵေႃႈ သုတ်းယဝ်ႉၵႂႃႇတီႈၼႆႈၶႃႈဢေႃႈ။ လိုၼ်းသုတ်းမႃး ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တူဝ်ၸႂ်သွင်ပိူင် လွတ်ႈၽေးလွတ်ႈလၢၼ်သေၵမ်းယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။